မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ ၸုမ်းၵေႃလိၵ်ႈလၢႆးတႆးလႄႈ ၾိင်ႈငႄႈတႆးၵဵင်းမႂ်ႇ ၸတ်းပၢင်လူင်းၵၢၼ်သွၼ်လိၵ်ႈတႆးၶၢဝ်းမႂ်ႇ တီႈဝတ်ႉၵူႇတဝ်ႈ။ မိူဝ်ႈဝႃးဝၼ်းထီႉ 19 လိူၼ်ၸူႇလၢႆႇ 2026 တုတိယလိူၼ် 8 မႂ်ႇ 5 ၶမ်ႈ ပီတႆး 2120 ၼီႈ ယူႇတီႈၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇသေ လႆႈဢွၼ်ႁူဝ်ၸတ်းႁဵတ်းပၢင်လူင်းၵၢၼ်သွၼ်လိၵ်ႈတႆးၶၢဝ်းမႂ်ႇ ပွၵ်ႈၵမ်းၼိုင်ႈ ၵမ်းထူၼ်ႈသၢမ် ဢွင်ႈတီႈလုမ်းၵေႃလိၵ်ႈလၢႆးတႆးလႄႈ ၾိင်ႈငႄႈတႆး တီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မီးသင်ႇၶၸဝ်ႈ ၽူႈယႂ်ႇၵူၼ်းလူင် ၼႂ်းၵေႃလိၵ်ႈလၢႆး ၸုမ်းတူင်ႇဝူင်းတႆးလၢႆလၢႆၸုမ်း ၸုမ်းသိုဝ်ႇၶၢဝ်ႇတႆးလၢႆလၢႆသိုဝ်ႇ ယဝ်ႉၵေႃႈ ပီႈၼွင်ႉၶႅၵ်ႇလႄႈတင်း ပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈမွၵ်ႈ 200 ၵေႃႉၼႆႉၼႆၶႃႈဢေႃႈ။ ၸွမ်းၼင်ႇၶပ်ႉမၢႆမီးၼၼ်ႉသေလႄႈ ယၢမ်း 9 မူင်းၶိုင်ႈ ၸဝ်ႈၶူးဝႃး ၸၼ်ႇတရၢင်းသီ ၼႃႇယၵလူင် ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၽူႈၵွၼ်းဝတ်ႉၵူႇတဝ်ႈ ပၼ်ဢေႃးဝႃႇတ တီႈၽူႈမႃးၶဝ်ႈႁူမ်ႈတင်းသဵင်ႈ ဢၼ်ပဵၼ်ၸၢႆးသႅင်မွင်း ၽူႈၼမ်းၼႂ်းၵေႃလိၵ်ႈလၢႆး လႆႈမွၵ်ႇလၢတ်ႈၼႄ ၶေႃႈယိူင်းဢၢၼ်း ဢၼ်လႆႈၸတ်းႁဵတ်းပၢင်လူင်းၵၢၼ်သွၼ်လိၵ်ႈလၢႆးတႆးၼႆႉသေ ဝၢႆးသေၼၼ်ႉ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၸုမ်းၵေႃလိၵ်ႈလၢႆးတႆးလႄႈ ၾိင်ႈငႄႈတႆး လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇၼႆၶႃႈ။ ဝၢႆးသေၼၼ်ႉ မီးၵၢၼ်မွပ်ႈဢၢပ်ႈပၼ်ဝႂ်ယွင်ႈယေႃးလုၵ်ႈႁဵၼ်း ဢၼ်လႆႈထီႉၼိုင်ႈ ထီႉသွင် ထီႉသၢမ် ႁူမ်ႈပႃးလုၵ်ႈႁဵၼ်း ဢၼ်တေႁဵၼ်းလိၵ်ႈတႆးလႄႈတင်းလိၵ်ႈဢင်းၵိတ်ႉ တင်းသဵင်ႈၼႆႉ တေမီးယူႇ 30 ပၢႆၼႆၶႃႈဢေႃႈ။ သိုပ်ႇသေၼၼ်ႉၼႆ လႆႈမွပ်ႈဢၢပ်ႈပၼ်ဝႂ်ယွင်ႈယေႃးလႄႈ ငိုၼ်းသူး တီႈၶူးသွၼ်မေႃသွၼ်လိၵ်ႈတႆးလိၵ်ႈဢင်းၵိတ်ႉ တင်းမူတ်းၼႆႉ တေမီးယူႇ 14 ၵေႃႉ ဢၼ်လႆႈၶတ်းၸႂ်ပူင်သွၼ်ပၼ်လုၵ်ႈႁဵၼ်းမႃးၼၼ်ႉၵူၺ်းဢမ်ႇၵႃး လႆႈပၼ်ပႃးဝႂ်ယွင်ႈယေႃး တီႈၸဝ်ႈတႃႇၼၵူႈၽၢႆႇၽၢႆႇ ဢၼ်လႆႈၵမ်ႉၸွႆႈတႃႇပဵၼ်မႃး ပွႆးလူင်းပၢင်သွၼ်လိၵ်ႈတႆးၼၼ်ႉၼႆၶႃႈ။ ဝၢႆးၼၼ်ႉ လုၵ်ႈႁဵၼ်းလႄႈ ၸုမ်းမေႃသွၼ် သိုပ်ႇဢဝ်တၢင်းၵႃႈမူၼ်ႈၸႂ်ပၼ် ၽူႈမႃးၶဝ်ႈႁူမ်ႈတင်းသဵင်ႈၵႂႃႇယူႇၼႆၶႃႈဢေႃႈ။ သိုပ်ႇသေၼၼ်ႉၼႆ ၽူႈယႂ်ႇၵူၼ်းလူင်လႄႈ တၢင်တူဝ်ၼႂ်းၸုမ်းမေႃသွၼ် တၢင်တူဝ်ၸုမ်းၵေႃလိၵ်ႈလၢႆးတႆးလႄႈ ၾိင်ႈငႄႈတႆး မွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ်လုၵ်ႈႁဵၼ်း ယဝ်ႉၵေႃႈ ၵႅမ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး လႆႈမွၵ်ႇလၢတ်ႈၶေႃႈၵႂၢမ်းပိၵ်ႉပၢင်လူင်းၵၢၼ်သွၼ်သေ ပၢင်လူင်းၵၢၼ်သွၼ်ယဝ်ႉတူဝ်ႈၵႂႃႇၼႆၶႃႈဢေႃႈ။ သိုပ်ႇသေၼၼ်ႉၼႆ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇ လႆႈမွၵ်ႇလၢတ်ႈၼႄတီႈၸုမ်းၶၢဝ်ႇတႆးလွတ်ႈလႅဝ်းဝႃႈ ယိူင်းဢၢၼ်းလူင် ဢၼ်တီႈႁဝ်းၶႃႈလႆႈၸတ်းႁဵတ်းပၢင်လူင်းၵၢၼ်သွၼ်လိၵ်ႈတႆးၼႆႉ ပိူဝ်ႈတႃႇလုၵ်ႈလၢၼ်ႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈႁဝ်းလႆႈမႃးတူၵ်းၽႃႇတိူင်းမိူင်းပိူၼ်ႈသေ ပေႃးဝႃႈႁဝ်းၶႃႈဢမ်ႇၸတ်းႁဵတ်းပွႆးလူင်းပၢင်သွၼ်မႃးၼႆၵေႃႈ ၵူဝ်လုၵ်ႈလၢၼ်ႁဝ်းလႆႈတူၵ်းလိုၼ်းပိူၼ်ႈၵႂႃႇ ၵူဝ်ဢမ်ႇႁူႉမေႃလိၵ်ႈၶိူဝ်းႁဝ်းၶိုၼ်းသေ ၸင်ႇလႆႈႁဵတ်းသၢင်ႈမႃးၶႃႈဢေႃႈ။ လွင်ႈၶႂ်ႈၽၢၵ်ႇထိုင်ၵူၼ်းမိူင်းတႆးႁဝ်းၶႃႈၼၼ်ႉတႄႉ ႁဝ်းၶႃႈပဵၼ်ႁႅင်းၵၢၼ်မႃးတူၵ်းမိူင်းထႆးၼႆႉ ဢမ်ႇဝႃႈႁဝ်းတေတူၵ်းတီႈလႂ်ၵေႃႈယဝ်ႉ ယႃႇႁႂ်ႈႁဝ်းလိုမ်းၶတ်းၸႂ်တိုၵ်းသူၼ်းလုၵ်ႈလၢၼ်ႁဝ်း ႁႂ်ႈၶဝ်ပေႃးႁူႉဝႃႈႁဝ်းပဵၼ်ၽႂ် လုၵ်ႉတီႈလႂ်သေမႃး ႁဝ်းပဵၼ်ၵူၼ်းၶိူဝ်းသင် ၸဵမ်ၸိူဝ်းၼႆႉ ယဝ်ႉၵေႃႈ လွင်ႈလၢတ်ႈၸႃ ၽႃႇသႃႇလိၵ်ႈလၢႆးလႄႈ လွင်ႈၼုင်ႈတၢင်းဝႆႁဝ်းၸိူဝ်းၼႆႉၵေႃႈ ၶႂ်ႈတိုၵ်းသူၼ်းဝႃႈ ႁႂ်ႈဢွၼ်ၵၼ်သႂ်ႇၸႂ်သႂ်ႇၶေႃးသေ ဢွၼ်ႁဵတ်းသၢင်ႈထိင်းသိမ်းၵၼ်ၵႂႃႇၶႃႈဢေႃႈ လၢတ်ႈၼႄၼင်ႇၼႆၶႃႈ။ ဝၢႆးသေပွႆးလူင်းပၢင်သွၼ်ယဝ်ႉ ၽူႈယႂ်ႇၵူၼ်းလူင်လႄႈ ၸုမ်းၶူးမေႃသွၼ် ဢိၵ်ႇလုၵ်ႈႁဵၼ်းတင်းသဵင်ႈ ႁူမ်ႈၵၼ်ထႆႇႁၢင်ႈမၢႆတွင်းၵိုၵ်းၵၼ်ၵႂႃႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။